မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 27၊ 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယၢမ်းလႅပ်ႈယၢမ်းထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ် လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇလႄႈ လွင်ႈၽွမ်ႉႁူမ်ႈၵၼ် တႆးႁဝ်းၶႃႈ တေထိုင်လႂ် လႄႈ ၼႂ်းမိူင်းႁူမ်ႈတုမ်မၢၼ်ႈၼၼ်ႉ တေလႆႈယူႇၵႂႃႇၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶဝ် ပႂ်ႉထွမ်ႇလႄႈ ထတ်းသၢင်ၵႂႃႇၸွမ်းၵၼ် ၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ် လွင်ႈဢၼ်ၶၢဝ်ႇ လွင်ႈဝၼ်းၽဵဝ်ႈမူၺ်ႉယႃႈမဝ်းၵမ် လုမ်းၵမ်ႇၽႃႇ ၼႆၶႃႈၼေႃႈ။ ယႃႈမဝ်းၵမ် လုမ်းၵမ်ႇၽႃႇ ၼႆၶႃႈ။ ႁဝ်းၶႃႈတေမႃးတူၺ်းၵႂႃႇၸွမ်းၵၼ် ဢၼ်တီႈ RCSS/SSA လႆႈပိုၼ်ၽၢဝ်ႇလူင်းၵႂႃႇၼၼ်ႉ ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ် လႄႈ ၽတ်းႁေႃးၵႂႃႇၸွမ်းၵၼ်။ ဢွၼ်တၢင်းသုတ်းၵေႃႈ တေဢၢင်ႈဢိင်မႃးတီႈ ၽၢႆႇၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26၊ 6 လိူၼ် ပီ 2026 ၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢႆႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ၶေႃႈပိုၼ်ၽၢဝ်ႇ ဝၼ်းသၢၼ်ၶတ်းယႃႈမဝ်းၵမ် လႄႈ ၵၢၼ်ၵႃႉၶၢႆ ၽိတ်းမၢႆမီႈ ၵူႈမိူင်းမိူင်း။ မၢႆဝၼ်း ဝၼ်းထီႉ 26၊ 6 လိူၼ် ပီ 2026။ ၼိုင်ႈ ၼႂ်းၵႃႈလၵ်းၼမ်းႁူၵ်းၶေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼၼ်ႉ ႁဝ်းတိုၵ်ႉယိပ်းၵမ်ဝႆႉ လွင်ႈၵႄႈလိတ်ႈပၼ်ႁႃယႃႈမဝ်းၵမ် ၸိူဝ်းၼႆႉယဝ်ႉ။ ႁဝ်းပွင်ႇၸႂ်ဝႃႈ ပၼ်ႁႃလွင်ႈၸႂ်ႉတိုဝ်း လွင်ႈႁဵတ်းဢွၵ်ႇလႄႈ လွင်ႈၵႃႉၶၢႆယႃႈမဝ်းၵမ် ၸိူဝ်းၼႆႉ တေဢမ်ႇလႆႈ တေဢမ်ႇၸၢင်ႈဢဝ်မၢႆမီႈဢၼ်လဵဝ်သေ ၵႄႈလိတ်ႈလႆႈ။ ၵၢၼ်ပူၵ်းပွင်တၢင်တႅၼ်းၼၼ်ႉ ပဵၼ်လွင်ႈၵႄႈလိတ်ႈ ဢၼ်တႄႉမၼ်းယဝ်ႉ။ ၵူၺ်းၵႃႈ မၼ်းတေလႆႈတင်ႈသဝ်း တီႈၼိုင်ႈပိုၼ်ႉထၢၼ် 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 လွင်ႈၽွမ်ႉႁူမ်ႈတူင်ႇဝူင်းၵူၼ်း လႄႈ လွင်ႈဢုပ်ႉပိူင်ႇၸၼ်ႉပိုၼ်ႉတီႈ ဢၼ်ၶဵမ်ႈၶႅင်ၼၼ်ႉယဝ်ႉ။ လွင်ႈၽွမ်ႉႁူမ်ႈၼႂ်းၵႄႈၸၢဝ်းၶိူဝ်း ၵၢၼ်ၵေႃႇသၢင်ႈလွင်ႈငမ်းယဵၼ် လႄႈ လွင်ႈႁူမ်ႈမိုဝ်းၵၼ်တင်း ၵူႈပႃႇၵူႈၽၢႆႇၼၼ်ႉ ပဵၼ်လွင်ႈလမ်ႇလွင်ႈ တွၼ်ႈတႃႇတေ ၸၢင်ႈႁဵတ်းသၢင်ႈလႆႈ ၸွမ်းၼင်ႇ ပေႃႇလသီႇ ယႃႈမဝ်းၵမ်ႁဝ်းၼၼ်ႉယဝ်ႉ။ သွင် ႁဝ်းပွင်ႇၸႂ်ဝႃႈ လွင်ႈဢၼ်ၵူၼ်းမိူင်းလႆႈၽုၵ်ႇသွမ်ႈယႃႈလမ်လႄႈ ႁဵတ်းလွင်ႈဢမ်ႇၸွမ်းမၢႆမီႈ ၸိူဝ်းၼၼ်ႉ မၼ်းပဵၼ်ယွၼ်ႉ လွင်ႈၽၢၼ်ၵႅၼ်ႇ ဢိၵ်ႇလွင်ႈဢမ်ႇမီးတၢင်းလိူၵ်ႈလႄႈ ပေႃႇလသီႇႁဝ်း တေဢမ်ႇဢဝ် ၼႃႇ တေဢမ်ႇဢဝ်တၢမ်ႇတၢင်းၽိတ်း ၵူၼ်းၽုၵ်ႇသွမ်ႈလႄႈ တူဝ် တူဝ်ယိူဝ်ႇၶဝ်။ ၼွၵ်ႈသေၼၼ်ႉ ႁဝ်းတေတူၺ်း လွင်ႈဢုပ်ႉပိူင်ႇ ၸၼ်ႉပိုၼ်ႉတီႈႁဝ်းသေ ႁူမ်ႈမိုဝ်းၵၼ် တင်းၵူၼ်းမိူင်းပိုၼ်ႉတီႈ ၸုမ်းတူင်ႇဝူင်းၵူၼ်း CSOs လႄႈ ၸုမ်းၵူႈၸိုင်ႈမိူင်း တွၼ်ႈတႃႇ ယုၵ်ႉမုၼ်းၸၼ်ႉထၢၼ်ႈ ၵၢၼ်ယူႇသဝ်းၵိၼ်သၢင်ႈ ၵူၼ်းမိူင်း ႁႂ်ႈလီၶိုၼ်ႈ ႁႂ်ႈလီၶိုၼ်ႈ လူၺ်ႈတၢင်းႁူမ်ႈမိုဝ်း ၸိူဝ်းၼႆႉသေ ႁဝ်းတေၸၢင်ႈထႅမ်ပၼ် တူၼ်ႈမၢၵ်ႇ ဢၼ်တေၸၢင်ႈ ၽုၵ်ႇတႅၼ်းတၢင် လႄႈ ၶူင်းၵၢၼ်ပူၵ်းပွင် တၢင်တႅၼ်း ႁႃပၼ် တီႈၵႃႉၶၢႆ တွၼ်ႈတႃႇၶူဝ်းၶွင် ဢၼ်ၸွမ်းမၢႆမီႈ လႄႈ ၵႅတ်ႇၶႄပၼ် သုၼ်ႇလႆႈတီႈလိၼ်ၵူၼ်းမိူင်း ပဵၼ်ယၢင်ႇပိုၼ်ႉထၢၼ် တွၼ်ႈတႃႇတေဢဝ် တၢင်းၵၢၼ်ပၢႆးမၢၵ်ႈမီး ဢၼ်ၽိတ်းမၢႆမီႈၼၼ်ႉယူႇယဝ်ႉ။ ၶေႃႈသၢမ် တွၼ်ႈတႃႇတေၵမ်ႉထႅမ်ပၼ် လွင်ႈဢဝ်ၵၢၼ်ပူၵ်းပွင်ဢွၼ်ႇၼႃႈၼႆႉ RCSS တေၵႄႈလိတ်ႈပၼ် ၽွၼ်းယွၼ်ႉ ၵဵဝ်ႇပၢႆးယူႇလီ လႄႈ တူင်ႇဝူင်းၵူၼ်း ဢၼ်လုၵ်ႉတီႈ ၵၢၼ်ၸႂ်ႉတိုဝ်းယႃႈမဝ်းၵမ်မႃးလူၺ်ႈ လွင်ႈလူတ်းယွမ်းၽေးၶဵၼ် လႄႈ လွင်ႈယူတ်းယႃယဝ်ႉ ဢိင်ၼိူဝ်လွင်ႈႁူမ်ႈမိုဝ်းၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း EASO ဢေႃႈ ယွၼ်းၼွမ်းၶႃႈ EAOs ၸုမ်းပၢႆးယူႇလီပိုၼ်ႉတီႈ လႄႈ NGOs သေ ႁဝ်းတေႁဵတ်းၵူၼ်းၸိူဝ်း ဢၼ်ထုၵ်ႇတုမ်ႉတိူဝ်ႉငၢႆႈၼၼ်ႉ လႆႈႁပ်ႉလွင်ႈယူတ်းယႃ ၵၢၼ်ႁႅၼ်း လႄႈ လွင်ႈၸွႆႈထႅမ် တၢင်းပၢႆးမၢၵ်ႈမီး တူင်ႇဝူင်းၵူၼ်းယူႇ။ ႁဝ်းႁၼ်ထိုင်ဝႃႈ လွင်ႈၸႂ်ႉတိုဝ်းယႃႈမဝ်းၵမ်ၼႆႉ ပဵၼ်ပၼ်ႁႃပၢႆးယူႇလီ ၵူၼ်းမိူင်းဢၼ်ထုၵ်ႇလွင်ႈ ယွၼ်းၼွမ်းၶႃႈ ၵူၼ်းမိူင်းဢၼ်လူဝ်ႇလွင်ႈႁူမ်ႈမိုဝ်း လႄႈ လွင်ႈၵမ်ႉထႅမ်တီႈတူင်ႇဝူင်းၵူၼ်းၼၼ်ႉယဝ်ႉ။ ၶေႃႈသီႇ ၼႂ်းၶၢဝ်းယၢမ်း ၼႂ်းၶၢဝ်းယၢမ်းဢၼ်ႁဵတ်းဢွၵ်ႇလႄႈ လွင်ႈၵႃႉၶၢႆယႃႈမဝ်းၵမ် တိုၵ်ႉထုၵ်ႇႁႄႉႁၢမ်ႈဝႆႉယူႇၼၼ်ႉ ႁဝ်းဝႆႉလွင်ႈႁူမ်ႈမိုဝ်း ပဵၼ်လွင်ႈလမ်ႇလွင်ႈ လိူဝ်သေၸင်ႇ ယွၼ်းၼွမ်းၶႃႈ တႃၵေႃႈဢမ်ႇၶႂ်ႈလီၶႃႈၼေႃႈ လွင်ႈ လိူဝ်သေ လွင်ႈၸႂ်ႉလွၵ်းလၢႆး ႁုၵ်ႉႁၢႆႉယဝ်ႉ ၵၢၼ်ၸႂ်ႉတိုဝ်းမၢႆမီႈၼၼ်ႉ တေပဵၼ်လွၵ်းလၢႆးလိုၼ်းသုတ်းၵူၺ်းသေ ႁဝ်းတေသၢင်ႈပၼ် ဢွင်ႈတီႈ တွၼ်ႈတႃႇၵၢၼ်ပူၵ်းပွင် လူၺ်ႈလွင်ႈၵေႃႇသၢင်ႈ လွင်ႈၵေႃႇသၢင်ႈ လွင်ႈယုမ်ႇယမ် တီႈၵူၼ်းမိူင်း လႄႈ လွင်ႈၽွမ်ႉႁူမ်ႈ တူင်ႇဝူင်းၵူၼ်းယဝ်ႉ။ လွၵ်းလၢႆး လွင်ႈႁူမ်ႈမိုဝ်းၼႆႉ တေပၼ်ႁႅင်း လႄႈ ၵမ်ႉထႅမ်ပၼ် ၵူၼ်းၸိူဝ်းဢၼ်ၶဝ်ႈပႃး ၼႂ်းၵၢၼ်ၽိတ်းမၢႆမီႈၸိူဝ်းၼၼ်ႉ ႁႂ်ႈၶဝ်ၸၢင်ႈၶၢႆႉၸူး ၵၢၼ်ပၢႆးမၢၵ်ႈမီး ဢၼ်ၸုမ်းမၢႆမီႈ လႄႈ ဢၼ်ယိုၼ်းယၢဝ်းၼၼ်ႉယဝ်ႉ။ လူၺ်ႈလွင်ႈႁူမ်ႈမိုဝ်းၵၼ်သေ ႁဝ်းတေၸၢင်ႈႁဵတ်းႁႂ်ႈ ၸိုင်ႈတႆး ၵူၼ်းမိူင်းၸိုင်ႈတႆး လႄႈ ၵူၼ်းၼႂ်းလုမ်ႈၾႃႉၼႆႉ ႁၢင်ႈ ယၢၼ်လႄႈ လွတ်ႈၽေးပၼ်ႁႃယႃႈမဝ်းၵမ်ၼၼ်ႉယဝ်ႉ။ ၶေႃႈထီႉႁႃႈ ၶေႃႈထီႉႁႃႈ ၼႂ်းၶၢဝ်းတၢင်း 1 ပီ 2025 တေႃႇထိုင် 2026 ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆး ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸတ်းႁဵတ်းၵၢၼ် ၸတ်းႁဵတ်းသၢင်ႈၵၢၼ်ငၢၼ်း ၵဵဝ်ႇလူၺ်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ မႃးၼင်ႇပႃႇတႆႇ ၼင်ႇပႃႇတႆႇၼႆႉယူႇယဝ်ႉ။ 5.1 လႆႈတီႉၺွပ်းယႃႈလမ် 391.92 ၵီႇလူဝ်ႇၵရမ်ႇ၊ ယႃႈၽိၼ်ႇၽိူၵ်ႇ 110.43 ၵီႇလူဝ်ႇၵရမ်ႇ၊ ယႃႈမႃႉ ယွၼ်းၼွမ်းၶႃႈၼေႃႈ တူဝ်လဵၵ်ႉမၼ်းၼမ်ႁႅင်းၼႃႇၼႆၶႃႈၼႃႇ။ 1,285,000 ဢူၺ်း ယွၼ်းၼွမ်းၶႃႈ 10,200,000 ယွၼ်းၼွမ်းၶႃႈၼေႃႈ။ ဢၼ်ၼႆႉတႄႉ ၶႃႈႁဝ်း ဢၼ်ၼႆႉ ဢမ်ႇၸၢင်ႈလၢတ်ႈ ၵမ်းၶႃႈၼႃႇ တူဝ်လဵၵ်ႉမၼ်းၼမ်ႁႅင်းၼႃႇ။ တေဝႃႈ ၶႃႈၸၢႆးဝၼ်း ၵူၼ်းဢၢၼ်ႇၶၢဝ်ႇငိူဝ်ႈၵေႃႈ ယွမ်းငိူဝ်ႈၶႃႈ လွင်ႈၼႆႉတႄႉ။ ယွၼ်းၼွမ်းၶႃႈၼေႃႈ ဢၼ်ၼႆႉ ဢၼ်ယႃႈမႃႉၼႆႉ မၼ်းၼမ်ႁႅင်းၼႃႇၼႆၶႃႈၼေႃႈ ပဵၼ် 10 လၢၼ်ႉမၼ်းၶႃႈၼေႃႈ။ မဵတ်ႉလႄႈ 5.2 လႆႈတီႉၺွပ်းၵူၼ်းတေႃႉသူင်ႇၵႃႉယႃႈမဝ်းၵမ် 77 ၵေႃႉၼႆၶႃႈၼေႃႈ။ 5.3 လႆႈမူၼ်ႉမႄး တၢင်းယၢမ်ႈလႄႈ ပူၵ်းပွင်ပၼ် ၵူၼ်းတိတ်းၸပ်းယႃႈမဝ်းၵမ် ၸၢႆး 542 ၵေႃႉ ယိင်း 12 ၵေႃႉ ႁူမ်ႈတင်းမူတ်း 554 ၵေႃႉ။ 5.4 လႆႈပၼ်ပိုၼ်ႉႁူႉ လႆႈပၼ်ပိုၼ်ႉႁူႉ ၵႅတ်ႇၶႄၽေးယႃႈမဝ်းၵမ် တီႈၵူၼ်းမိူင်းလႄႈ ၵေႃႉသိုၵ်း 20 ပွၵ်ႈ ၽူႈၶဝ်ႈႁူမ်ႈၵူၼ်းမိူင်း ၸၢႆး 1,879 ၵေႃႉ ယိင်း 1,203 ၵေႃႉ ၵူၼ်းသိုၵ်း 133 ၵေႃႉလႄႈ သင်ႇၶႃႇ ႁႃႈတူၼ် ႁူမ်ႈ 3,220 ၵေႃႉ။ 5.5 ၶူဝ်းၶွင် တီႉလႆႈၸွမ်း ၵွင်ႈပွတ်းႁူၵ်းလဝ်း ၵွင်ႈပိုၼ်းပိူဝ်း သၢမ်လဝ်း ၵွင်ႈ AK-47 ပႅတ်ႇလဝ်း မႅၵ်ႉ AK-47 13 မႅၵ်ႉ မၢၵ်ႇပွင်ႈၵူႈသႅၼ်းသႅၼ်း 424 424 လုၵ်ႈ၊ မၢၵ်ႇပွမ်း ၼိုင်ႈလုၵ်ႈ၊ ၸၢၵ်ႈလၢတ်ႈ ပႅတ်ႇလုၵ်ႈ၊ ၾူၼ်းမိုဝ်းထိုဝ် 18 ၶိူင်ႈ၊ လူတ်ႉၶိူင်ႈ 25 လမ်း၊ လူတ်ႉလူင် လူတ်ႉလူင် သီႇလေႃႉ သွင်လမ်း။ ၵေႃၵမ်ၵၢၼ် ပွင်ၵၢၼ်လူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ဢၼ်တီႈမၢႆၽူင်းဝႆႉတႄႉ ဢမ်ႇဢဝ်လူင်းပၼ်ယဝ်ႉၶႃႈၼေႃႈ။ တီႈၵပ်းသိုပ်ႇ ၸဝ်ႈႁၢၼ်ၶမ်းၸၢင်ႇ သွင် ၸဝ်ႈသိုၵ်းဢုမ်ၶိူဝ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေမီးလူင်းဝႆႉၵမ်းသိုဝ်ႈၶႃႈ။ ပေႃးပဵၼ်ၽၢႆႇ RCSS ၶဝ်တႅမ်ႈတၢင်ႇ တေပဵၼ်ဝႆႉၸိူင်ႉၼႆၶႃႈၼႃႇ။ တေမီးဝႆႉၽၢႆႇထႆး RCSS ၶဝ်တႅမ်ႈဝႆႉ တႅမ်ႈတၢင်ႇဢၼ်တေမီးဝႆႉၽၢႆႇထႆး လႄႈ ၽၢႆႇမၢၼ်ႈၶႃႈၼႃႇ ၽၢႆႇမၢၼ်ႈ ယဝ်ႉၵေႃႈ ၽၢႆႇဢင်းၵိတ်ႉၶႃႈ။ ၵူၺ်းၵႃႈ ၶႂ်ႈႁႂ်ႈ RCSS ၶဝ် ၽိူမ်ႉပၼ်ၽၢႆႇၶႄႇၽွင်ႈ ၽၢႆႇလိၵ်ႈၶႄႇထႅင်ႈဢိတ်းၼိုင်ႈၼႆ တေပဵၼ်ၽွၼ်းလီ ပုၼ်ႈတႃႇၼႂ်းမုၵ်ႉၸုမ်း RCSS ၶႃႈၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းၶႄႇၶဝ်ၵေႃႈ တေလႆႈႁူႉ တေလႆႈႁၼ်ၸွမ်းၸိူင်ႉၼၼ်ၶႃႈ။ ယွၼ်းၼွမ်းၶႃႈၼေႃႈ တီႈဢၼ်ၽိတ်းၵႂႃႇ လွင်ႈၼပ်ႉတူဝ်လဵၵ်ႈဢမ်ႇပဵၼ်ၼၼ်ႉၶႃႈၼေႃႈ။ ယွၼ်းၼွမ်းယႂ်ႇၼမ်ၼမ်ၶႃႈၼႃႇ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းမႃးတူၺ်းၽၢႆႇၶၢဝ်ႇ SSPP ၼႂ်းဝၼ်းထီႉ 26 ၼၼ်ႉ ၸင်ႇမီးၼႄႇ ၼႆ ႁဝ်းၶႃႈမႃးတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ၼႂ်းမုၵ်ႉၸုမ်း SSPP ဝၼ်းၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ ၸင်ႇမီးၼႄႇ ဢမ်ႇလႆႈႁၼ်ပႃးဝႆႉ တႅမ်ႈတၢင်ႇဝႆႉၶႃႈၼေႃႈ။ ၼႂ်းၽၢႆႇၶၢဝ်ႇ SSPP ဢိၼ်ႇၾူဝ်ႇၼႆႉ ဢမ်ႇလႆႈႁၼ် ၵွပ်ႈပိူဝ်ႈဝႃႈ ၽၢႆႇ SSPP ၼၼ်ႉ တေၽဵဝ်ႈမူၺ်ႉယႃႈမဝ်းၵမ်ၵေႃႈ သမ်ႉသဵတ်ႈလၢႆၼၼ်ႉၶႃႈၼႃႇၼေႃႈ။ ဢမ်ႇသင်ၵမ်ႉသင်ၵေႃႈ ၽဝ်ပႅတ်ႈႁေ 300-400 မဵတ်ႉ ဢမ်ႇၼၼ်ၼႆ 2-3 မဵတ်ႉၵေႃႈ တေလႆႈမီးၸိုဝ်ႈသဵင်မႃးၶိုၼ်းယဝ်ႉၼႆၶႃႈၼေႃႈ SSPP ႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ဢၼ်တီႈမိၼ်းဢွင်ႇလၢႆႇ ၵႂႃႇယူႇ ၵႂႃႇလႄႇမိူင်းၶႄႇၼၼ်ႉ တႃႇတေဢဝ်လွၵ်းလၢႆးပၢႆးမၢၵ်ႈမီး မႃးလူင်းတိုၼ်းလၢင်းၼႂ်းမိူင်းမၢၼ်ႈ။ ၼႂ်းမိူင်းမၢၼ်ႈတႄႉတႄႉၼၼ်ႉ ဢမ်ႇမီးတီႈလူင်းတိုၼ်းလၢင်းတႄႉတႄႉၶႃႈ။ ပေႃးဝႃႈဢၼ်မႃးလူင်းတိုၼ်းလၢင်းၼႆႉ တေပဵၼ်ၼႂ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈ။ ၼႂ်းမိူင်းတႆးၼႆႉ တေၸႂ်ႉၽႂ်လႃႇ တေဢဝ်ႁူမ်ႇလူမ်ႈပၼ်လူင်းငၢၼ်းၶႄႇသင်သိင် ၸွမ်းလႅၼ်လိၼ်ၸိူဝ်းၼႆႉ သမ်ႉပဵၼ်ၸုမ်းသိုၵ်းၸၢဝ်းၶိူဝ်း ဢၼ်ၶႄႇၸႂ်ယႂ်ႇဝႆႉ ၼႂ်းမိူင်းမၢၼ်ႈ ၼႂ်းမိူင်းႁူမ်ႈတုမ်မၢၼ်ႈ။ ၵူၺ်းၵႃႈဝႃႈ ၶႄႇတေႁဵတ်းၸိူင်ႉႁိုဝ် တေဝၢင်းၽႅၼ်ၸိူင်ႉႁိုဝ်ပၼ် ၼႂ်းမိူင်းတႆးလႄႈ မိူင်းႁူမ်ႈတုမ်မၢၼ်ႈ ဢၼ်ဝႃႈၼၼ်ႉ ပႂ်ႉတူၺ်းထႅင်ႈ ဢမ်ႇႁိုင်ၼႆႉ တေႁၼ်ၵၼ်။ ၵမ်းၼႆႉ တီႈၼႂ်းမိူင်းမၢၼ်ႈၼႆႉ မီးလူင်းငၢၼ်း တႃႇတေလူင်းတိုၼ်းလၢင်း ဢၼ်လႂ်တႄႉတႄႉၼႆ ႁဝ်းမႃးထတ်းၵႂႃႇၸွမ်းၵၼ် ၸွင်ႇႁူႉၸွင်ႇႁၼ်ၸွမ်းၵၼ်ၶႃႈၼႄႇ။ ဢၼ်ၶႃႈႁဝ်းမုင်ႈတူၺ်းၼႆႉ မိူဝ်ႈလဵဝ်ၼႆႉ ဢၼ်ၶႄႇၶဝ်မႃးလူင်းတိုၼ်းလၢင်း မိူၼ်ၸိူင်ႉၼင်ႇ ၸွမ်းလႅၼ်လိၼ် မိူင်းတႆးပွတ်းႁွင်ႇႁဝ်းၶႃႈၼႆႉ ၶႄႇမႃးလူင်း မႃးသိုဝ်ႉတီႈ မႃးၶုတ်းၶမ်း မႃးႁဵတ်းလူင်း ဢၼ်ၼၼ်ႉ ပၢႆးမၢၵ်ႈမီးဢၼ်ၼႆႉ ၶဝ်ၸႂ်ႉၼႂ်းၼႃႈတီႈသိုၵ်းၵူဝ်းၵၢင်ႉ ဢုပ်ႉပိူင်ႇၵုမ်းၵမ်တူၺ်းထိုင် ယဝ်ႉၵေႃႈ ၼႂ်းၼႃႈတီႈသိုၵ်းဝႃႉ ဢုပ်ႉပိူင်ႇၵုမ်းၵမ်တူၺ်းထိုင်။ ၵမ်းၼႆႉ ဢၼ်ပႆႇၸၢင်ႈႁဵတ်းႁိုဝ်လႄႈ ဢမ်ႇပႆႇတူၺ်းထိုင်လႆႈၼၼ်ႉ တေမီးသိုၵ်းလွႆ သိုၵ်းၶၢင် လႄႈ သိုၵ်းရၶႅင်ႇ။ ၵမ်းၼႆႉ ဢၼ်တေလႆႈႁဵတ်းၸွမ်းၼင်ႇ ၶေႃႈၸီႉသင်ႇသိုၵ်းဝႃႉ လႄႈ သိုၵ်းၵူဝ်းၵၢင်ႉ သမ်ႉပဵၼ် SSPP လႅၼ်ႈၸွမ်းလင်ႁေ တႃႇတေပႂ်ႉဢဝ်သဵၼ်ႈတၢင်းသၢႆတၢင်း ပႂ်ႉႁူမ်ႇလူမ်ႈၸွမ်းသဵၼ်ႈတၢင်းသၢႆတၢင်းႁေ လႅၼ်ႈၸွမ်းၵူၼ်ႈၵျႃႇၽႅၼ်ႉ။ ၵမ်းၼႆႉ ၶေႃႈဢၢင်ႈဢၼ်ၼႆႉ သမ်ႉတေႁဵတ်းၸိူင်ႉႁိုဝ်လႄႈ တေပဵၼ်မႃးလႆႈၼႆၶႃႈၼေႃႈ။ သမ်ႉတေႁဵတ်းႁိုဝ်လႄႈ ပဵၼ်မႃးလႆႈၼႆၶႃႈ။ ၼိုင်ႈ လွင်ႈဢၼ်ဝႃႉ လႄႈ ၵူဝ်းၵၢင်ႉ ၶဝ်တေဢဝ်ႁူမ်ႇလူမ်ႈပၼ်လူင်းငၢၼ်း လႄႈ ၵဵပ်းၶွၼ်ႇၸွမ်းလႅၼ်လိၼ်ၼၼ်ႉ ပဵၼ်ၼႃႈတီႈၶဝ်။ ၵူၺ်းၵႃႈ ၵမ်းၼႆႉ ဢၼ်တီႈဝႃႉ လႄႈ ၵူဝ်းၵၢင်ႉ တေၸႂ်ႉၶူဝ်းၶဵဝ်လႆႈၼၼ်ႉသမ်ႉ တေဢဝ်လွင်ႈတၢင်းၸုမ်းၵျႃႇၽႅၼ်ႉ လႄႈ ႁူင်းတူမ်ႈယႃႈၼၼ်ႉ မွပ်ႈဢၢပ်ႈပၼ်ၸုမ်းၶူဝ်းၶဵဝ် SSPP။ ပေႃးဝႃႈ SSPP ႁပ်ႉဝႆႉ သွင်လွင်ႈသွင်တၢင်းၼႆႉ ပေႃးၼႆၸိုင် တႃႇဝႃႈ တႆးႁဝ်းၶႃႈ တေလႆႈတင်ႈတူဝ်ၶိုၼ်ႈမႃးႁႃႉ တေလႆႈပဵၼ်လွင်ႈတၢင်းဢၼ် ဢုပ်ႉပိူင်ႇမိူင်းတႆးလႆႈၶိုၼ်ႈမႃးႁႃႉၼႆ ဢမ်ႇမီးၶႃႈၼႃႇ ဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈဢဝ်ယႃႈၽိၼ်ႇၽိူၵ်ႇလႄႈ ဝႃႉၼႆႉ ၶဝ်ဢၢၼ်းႁႂ်ႈၸိုဝ်ႈသဵင်ၶဝ်လီၶိုၼ်ႈမႃးၼၼ်ႉ ၶဝ်ဢဝ်လွင်ႈတၢင်းယႃႈ ၸူႇၸၵ်ႉၵႃႇယႃႈၼႆႉ မွပ်ႈဢၢပ်ႈပၼ် SSPP တင်းၽိုၵ်း ၼင်ႇႁိုဝ် ၸိုဝ်ႈသဵင်ဝႃႉ UWSA ဢၼ်ယၢမ်ႈပဵၼ်ၶုၼ်ႁေႃၶမ်းယႃႈၽိၼ်ႇမႃးၼၼ်ႉ တေႁၢႆၵႂႃႇ တေဢဝ်လွင်ႈတၢင်းဢၼ်ၼႆႉႁေ လၢင်ႉပႅတ်ႈ ပိူၼ်ႈဝႃႈၸိူင်ႉႁိုဝ် လၢင်ႉပႅတ်ႈဝူတ်ႈၵၢမ်ႇ ဢၼ်တီႈယၢမ်ႈႁဵတ်းမႃး လႄႈ ပၢႆးမၢၵ်ႈမီး ဢၼ်ၶဝ်လႆႈမႃးတီႈၸုမ်း လွင်ႈႁဵတ်းၵႃႉယႃႈ သင်ၸႃႉၵႂႃႇၸိူဝ်းၼႆႉ မၼ်းလႆႈမႃးၼမ်ပဵင်းပေႃးလႄႈ ၵမ်းၼႆႉ တႃႇတေလူင်းတိုၼ်းလၢင်း ၼႂ်းၼႃႈတီႈလဝ်ႈပၢၼ်ႇၶႄႇ ၶဝ်မႃးဢုပ်ႉပိူင်ႇၼၼ်ႉ မၼ်းတေမီးထႅင်ႈ လၢႆလွင်ႈလၢႆဢၼ်ၼႄႇ။ ဢၼ်ၼႆႉ SSPP ႁဝ်းၶႃႈ ဢမ်ႇလႆႈလဵပ်ႈႁဵၼ်း။ ၵူၺ်းၵႃႈ ဢၼ်လဵပ်ႈႁဵၼ်းၼၼ်ႉ လူဝ်ႇလႆႈငိုၼ်းမႃး ၵႃႈႁိုဝ်ဢိတ်းဢွတ်းဢွၼ်ႇၵူၺ်းၵေႃႈ ပေႃးလႆႈၵဵပ်းၶွၼ်ႇယွၼ်းၵိၼ်ၶဝ်ႈၵူၼ်းငိုၼ်း ၵူၼ်းမိူင်းၵေႃႈ ပဵင်းပေႃးၸႂ်ယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဝူၼ်ႉႁၼ်ထိုင်ဝႃႈ ၼႂ်းၸုမ်းၶူဝ်းၶဵဝ်ၼၼ်ႉ ၵူၼ်းလႅတ်းဢမ်ႇမီးတႄႉ ၶႃႈႁဝ်းဢမ်ႇယုမ်ႇလူး။ ၵူၺ်းၵႃႈ လႅတ်းဢမ်ႇႁတ်းပျႃး သမ်ႉပွႆႇၼမ်ႉၵႃႉလႆၼႄပိူၼ်ႈယူႇတိၵ်းတိၵ်း ၸိူင်ႉၼၼ်လႄႈ ႁဝ်းၶႃႈၵူၼ်းမိူင်းၼႆႉ တေပိုင်ႈဢိင်ၸႂ်ယႂ်ႇၽႂ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈ ၶႃႈႁဝ်းမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၼႆႉ ၼႂ်းဝၼ်းထီႉ 26 ၼႆႉ မိူဝ်ႈၼႂ်းဝၼ်းထီႉ 26 ၼၼ်ႉၶႃႈၼႃႇ။ မိူဝ်ႈၼႂ်းဝၼ်းထီႉ 26 ၼၼ်ႉ ၵွပ်ႈသင် ဢၼ်ဢမ်ႇလႆႈႁၼ်ၽဝ်ႁူင်း ၽဝ်ယႃႈမဝ်းၵမ် ၼိုင်ႈ ဝႃႉ UWSA သွင် SSPP ၼႂ်းသွင်ၸုမ်း လႄႈ ၸုမ်းပျီႇသူႉၸိတ်ႉၵေႃႈ ဢမ်ႇလႆႈႁၼ်ၶႃႈၼႃႇ။ ၵူၺ်းၵႃႈဝႃႈ တေလူင်းဝႆႉဝၢင်းတီႈႁိုဝ် ဢမ်ႇၼၼ် ၵဝ်ၶႃႈဢမ်ႇလႆႈႁၼ်ၵေႃႈ ဢမ်ႇႁူႉၶႃႈၼေႃႈ။ သင်ဝႃႈ သူၸဝ်ႈလႆႈၽဝ်ၵႂႃႇယဝ်ႉလႄႈ ၵဝ်ၶႃႈဢမ်ႇလႆႈႁၼ်လႄႈ လႆႈလၢတ်ႈပူၼ်ႉပႅၼ်ၵႂႃႇၵေႃႈ ယွၼ်းၼွမ်းယွၼ်းၵၼ်တေႃႇၶႃႈ။ ယဝ်ႉၵေႃႈ ဢၼ်တီႈႁၼ်ယူႇၼႆႉ ၼႂ်းၸုမ်း RCSS လႄႈ ၸုမ်းသိုၵ်းမၢၼ်ႈလႄႈ ႁူမ်ႈၵၼ်တင်း ယႃႈၵုၼ်လူင် ၼႂ်းမိူင်းတူၼ်ႈတီး ယဝ်ႉၵေႃႈ သိုၵ်းလွႆ TNLA ၵေႃႈ ၽဝ်ၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ မိူဝ်ႈၼႂ်းဝၼ်းထီႉ 26 ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေႁိုဝ်လႄႈ SSPP သမ်ႉဢမ်ႇႁၼ်ႁဵတ်းၸိူင်ႉပိူၼ်ႈလႃႇ။ ၵမ်းၼႆႉ မၼ်းၶႅၼ်းတႅၵ်ႇလႅင်းလီဝႃႈ SSPP ၼႆႉ သဵတ်ႈလၢႆယႃႈမဝ်းၵမ် ဢၼ်ၼၼ်ႉၶႃႈၼႃႇ။ သဵတ်ႈလၢႆယႃႈမဝ်းၵမ်ႁေ ၵမ်းၼႆႉ ဢဝ်ၵႂႃႇၼႂ်းပၢင်ၸုမ်းၵျႃးၽႅၼ်ႉႁေ ၵႂႃႇဢထမ်ႇမ ၶၢႆပၼ်ၸုမ်းဢၼ်တီႈသိုၵ်းၶႄႇၵျႃးၽႅၼ်ႉၶဝ် မႃးပႂ်ႉလွၵ်ႇလႅၼ်ၵိၼ်ငိုၼ်းၼၼ်ႉႁေ ဢဝ်သမ်ႉဢဝ်သူႇပၼ်ၼၢင်းယိင်း ပေႃးလႆႈသုမ်းၸၢတ်ႈပၢၼ် ၵူၼ်းတၢင်ႇၶိူဝ်း ၵူၼ်းတၢင်ႇမိူင်း ပိူၼ်ႈမႃးသုမ်းၸၢတ်ႈသုမ်းပၢၼ်ၼၼ်ႉ ၵွပ်ႈပိူဝ်ႈသင်လႄႈ SSPP ဢမ်ႇၵူဝ်ဝူတ်ႈၵူဝ်တၢမ်ႇ ဢမ်ႇၵူဝ်ၶၢမ်ႇ ၶဝ်လၢတ်ႈဝႃႈ ပေႃးလႆႈၵိၼ်ၼႂ်းၸၢတ်ႈၼႆႉၵေႃႈပေႃးယဝ်ႉ ၸၢတ်ႈၼႃႈၼၼ်ႉ ဢမ်ႇႁူႉတေတၢႆၵႂႃႇပဵၼ်သင်ၼႆ။ ဢၼ်ၼႆႉပဵၼ်ၵႂၢမ်းလၢတ်ႈၶွင် ၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ် SSPP ဢေႃႈၶႃႈၼႃႇ။ ဢၼ်ၼႆႉပဵၼ်ၵႂၢမ်းလၢတ်ႈၶွင်မုၵ်ႉၸုမ်းၶူဝ်းၶဵဝ် SSPP ဢေႃႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမႃးလၢတ်ႈပၼ်ၽၢႆႇထႆးဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇထႆးၶဝ်ဢွၵ်ႇဝႆႉၶႃႈၼႃႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26 ၼၼ်ႉၶႃႈ။ ဢၼ်ၼႆႉၵေႃႈ ထႆး PBS ၶဝ်လႆႈတႅမ်ႈတၢင်ႇဝႆႉၶႃႈၼႃႇ။ ၼႂ်းဝၼ်းထီႉ 26 မိထုၼႃႇ 2569 ที่ดอยกอวัน กองบัญชาการควบคุมส่วนหน้าที่ 1 บก. คค. สน. กิ่ง อำเภอเมืองตน จังหวัดเมืองสะ รักษา กองกำลังสภาเพื่อการกอบกู้รักษา RCSS สรุปผลการปฏิบัติการปราบปรามยาเสพติดปี 2568 ถึง 2569 ยึดยามากว่า 12.85 ล้านเม็ด พร้อมฝิ่น 391.92 กิโลกรัม เฮโรอีน 110.43 กิโลกรัม จับกุมผู้กระทำผิด 77 ราย และนำผู้ติดยาเสพติด 554 คนเข้าสู่กระบวนการบำบัดฟื้นฟู นอกจากนี้ RCSS ยังจัดอบรมให้ความรู้เกี่ยวกับภัยยาเสพติด 20 ครั้ง ผู้เข้าร่วม 3,220 คน พร้อมตรวจยึดอาวุธปืนหลายชนิด กระสุน ระเบิด วิทยุสื่อสาร โทรศัพท์มือถือ รถจักรยานยนต์ และรถยนต์ที่เกี่ยวข้องกับคดียาเสพติด ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇထႆး PBS ၶွင်မိူင်းထႆးၶဝ် တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 26 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ် ပိူၼ်ႈလႆႈယုၵ်ႉယွင်ႈ လွင်ႈၽဵဝ်ႈမူၺ်ႉယႃႈမဝ်းၵမ် ၶွင်သိုၵ်းတႆး RCSS တႄႉလႄႈ RCSS ၼၼ်ႉ မိူၼ်ၸိူင်ႉၼင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း လႆႈႁပ်ႉ ဢီႈသင်ဢႃႈ သူးရၢင်းဝၼ်း ၼူၵ်ႉႁုင်ႉၶမ်းၼၼ်ႉၶႃႈၼႃႇၼေႃႈ။ ပိူၼ်ႈဝႃႈ ပေႃးပဵၼ်တၢင်းမိူင်းထႆး ပိူၼ်ႈႁွင်ႉ ဢိၼ်ႇသီႇထွင်း ၼႆၶႃႈၼေႃႈ။ ပေႃးပဵၼ်တႆးႁဝ်းၶဝ် ၶဝ်ပဵၼ် ၼူၵ်ႉႁုင်ႉ ဢၼ်ဝိၼ်သုင်သေ ပႂ်ႉတူၺ်းၸွမ်း ၶွပ်ႇလႅၼ်လိၼ်လႄႈ တေၵူတ်ႇလၢင်ႉၽဵဝ်ႈမူၺ်ႉပႅတ်ႈ တေၵူတ်ႇလၢင်ႉၽဵဝ်ႈမူၺ်ႉပႅတ်ႈ လွင်ႈႁဵတ်းၽိတ်းပၵ်းပိူင်မၢႆမီႈၸိုင်ႈမိူင်း ဢၼ်ဝႃႈၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၽၢႆႇၵူၼ်းၼွၵ်ႈမိူင်းၶဝ် ယုမ်ႇယမ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း လွင်ႈၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၼၼ်ႉ ၵမ်းသိုဝ်ႈလႄႈ လွင်ႈတၢင်းဢၼ်ႁဵတ်းၵႂႃႇ လူင်းလၢႆးမိုဝ်းၵိုတ်းတိုၵ်း NCA လႄႈ မၢၼ်ႈဢမ်ႇႁတ်းတိုၵ်း ဢမ်ႇႁတ်းယိုဝ်း RCSS ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ပဵၼ်ၽွၼ်းလီ တီႈဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ႁဵတ်းၵၢၼ်မိူင်းၵၢၼ်သိုၵ်း ဢဝ်ၵၢၼ်ငူပ်ႉငီႉပဵၼ်လွင်ႈယႂ်ႇလႄႈ ၼင်ႇႁိုဝ်တေဢမ်ႇတုမ်ႉတိူဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢဝ်လွၵ်းလၢႆးယိၼ်းငႄႈသေ ဢဝ်လွၵ်းလၢႆးယိၼ်းငႄႈသေ တေႁဵတ်းၵႂႃႇ မိူၼ်ၸိူင်ႉၼင်ႇ မိူင်းဢၼ်တေလႆႈပဵၼ်တီႇမူဝ်ႇၶရေႇသီႇ။ ၵူၺ်းၵႃႈ ဢၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ဢွၼ်ႁူဝ်ၼမ်းၼႃႈ ထူဝ်း လွင်ႈႁဵတ်းၵၢၼ်ဢုပ်ႇဢူဝ်းၵေႃႈလီ လွင်ႈလႆႈလူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉၵေႃႈလီ မၼ်းၸဝ်ႈယုမ်ႇယမ်ဝႃႈ ပေႃးၵဝ်ဢမ်ႇတိုၵ်းမၢၼ်ႈ မၼ်းၵေႃႈတိုၼ်းတေဢမ်ႇႁဵတ်းသင်ၵဝ်လႆႈ။ ၵူၺ်းၵႃႈ လွင်ႈၶႂၢၵ်ႈၼႃႈတီႈလႄႈ လွင်ႈၵႂႃႇယူႇၵႂႃႇ ၼႂ်းၼႃႈတီႈဢၼ်ယၢမ်ႈၵိုတ်းတိုၵ်းၵၼ်ၸိူဝ်းၼၼ်ႉ မၼ်းမီးဝႆႉယူႇၼႂ်းလိၵ်ႈႁူမ်ႈမၢႆၵိုတ်းတိုၵ်း NCA လႄႈ ၼႂ်းမုၵ်ႉၸုမ်း SSPP တွၼ်ႈၼႆႉ ၶဝ်တေမီးဝႆႉၵႃႈၶၼ်သင် ဢမ်ႇမီးဝႆႉၵႃႈၶၼ်သင် ဢၼ်ဝႃႈၼၼ်ႉ ပေႃးဝႃႈႁဝ်းမႃးတူၺ်းၸွမ်းငဝ်းလၢႆးပိူင်ပဵၼ် SSPP ဢမ်ႇမေႃလဵပ်ႈႁဵၼ်းၶႃႈ။ ပေႃးဝႃႈၶဝ်မေႃလဵပ်ႈႁဵၼ်းတႄႉတႄႉ ပေႃးၼႆၸိုင် ၼႂ်းၵၢၼ်တိုၵ်းၵၢၼ်ယိုဝ်း ၶိုၼ်းတႆးၼၼ်ႉ တိုၼ်းတေဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဢၼ်ပိူၼ်ႈဝႃႈ ယွၼ်းၼွမ်းၶႃႈ ဢၼ်ၼႆႉ ပီႈၼွင်ႉယၢင်းႁဝ်းၶႃႈ ယႃႇၽိတ်းၸႂ်ၶႃႈၼႃႈ။ ဢၼ်ပိူၼ်ႈဝႃႈ ယၢင်းဢမ်ႇတွၼ်ႉလႆႈၶီႇမႃႉ ၽိူဝ်ႇလႆႈၶီႇမႃႉၵေႃႈ ၶီႇမႃႉပေႃးတၢႆ ဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းၸၢပ်ႈလႅတ်ႈလႄႈ မၼ်းပဵၼ်ၵႂၢမ်းထုၵ်ႇမိူဝ်ႈၵွၼ်ႇဝႆႉ ပီႈၼွင်ႉယၢင်းႁဝ်းၶႃႈ ယႃႇပေၽိတ်းၸႂ်ၶႃႈၼႃႈ လွင်ႈၼႆႉ။ တႆးႁဝ်းၶႃႈၼႆႉ ၽၢႆႇၶၢဝ်ႇတႆးႁဝ်းၶႃႈ သမ်ႉၵဵင်ႇၽၢႆႇတူဝ်လဵၵ်ႉၼႆၶႃႈၼေႃႈ။ ၵူၺ်းၵႃႈ ၶႃႈႁဝ်းၸၢႆးဝၼ်း သမ်ႉဢမ်ႇၵျၢင်ႉလွင်ႈတူဝ်လဵၵ်ႉၼႆ ၶႃႈႁဝ်းၼပ်ႉၸွမ်းပဵၼ်လႆႈ။ ပေႃးဝႃႈ မိူၼ်ၸိူင်ႉၶၢဝ်ႇၽၢႆႇထႆးၶဝ် တႅမ်ႈတၢင်ႇၵၼ်တႄႉ 12 လၢၼ်ႉ 20 လၢၼ်ႉ 30 လၢၼ်ႉ ၼႆ မၼ်းတေတႅမ်ႈတၢင်ႇဝႆႉၸိူင်ႉၼၼ်ၶႃႈၼႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ ပဵၼ်လဵၵ်ႉၵူင်ၵႂႃႇလၢႆလၢႆ မၼ်းၼပ်ႉယၢပ်ႇၶႃႈၼေႃႈ။ ၵွပ်ႈပိူဝ်ႈ ၶႃႈႁဝ်းၸၢႆးဝၼ်း လႆႈႁဵၼ်းသုင်ၼႆၶႃႈ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 26 6 လိူၼ် ပီ 2026 ၼၼ်ႉၵေႃႈ ဝၼ်းသၢၼ်ၶတ်းယႃႈမဝ်းၵမ် လုမ်ႈၾႃႉ တီႈငဝ်ႈငုၼ်းမိူင်းလႃး ဢိူင်ႇၽိသဵတ်ႇမၢႆ 4 မိူင်းတႆးပွတ်းဢွၵ်ႇၶူင်း မိူင်းတႆးပွတ်းဢွၵ်ႇၶူင်း ၸတ်းႁဵတ်းတီႈ တေႃႇၼႃႈႁူင်းၼႄပိုၼ်း ႁူင်းယႃၽိၼ်ႇၼႆၶႃႈ။ ဢေႃႈ ဢၼ်ၼႆႉၵေႃႈ မိူင်းလႃးၵေႃႈ ႁဵတ်းၼႄယဝ်ႉၶႃႈၼေႃႈ။ ၵူၺ်းၵႃႈ ဢၼ်ဢမ်ႇလႆႈႁၼ်ၼႆႉတႄႉ တေပဵၼ်ၽႂ်ၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ၽႂ်ၶႃႈၼႃႇ ၵမ်းၶႃႈၼႃႇ။ တူၺ်းၵွၼ်ႇ။ သိုၵ်းလွႆၶႃႈ သိုၵ်းလွႆ TNLA ၵေႃႈ ၽဝ်ယႃႈမဝ်းၵမ်ၶႃႈၼႃႇ။ ဢၼ်ႁဝ်းၶႃႈပႆႇလႆႈႁၼ်ၼႆႉ တေမီး ၸုမ်းသိုၵ်းဝႃႉလႄႈ ၸုမ်းသိုၵ်းၶူဝ်းၶဵဝ် SSPP ၼႆႉ ဢမ်ႇမီးၶႃႈၼႃႇ ဢမ်ႇမီးၶႃႈ။ လွင်ႈတၢင်းၸိူဝ်းၼႆႉ ပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ပေႃးပဵၼ်ၼႂ်းၼႃႈတီႈ RCSS ၶဝ် ပေႃးၼႆၸိုင် ၸတ်းႁဵတ်းလၢႆလၢႆဢွင်ႈတီႈၶႃႈၼႃႇ။ ၵူၺ်းၵႃႈ ဢၼ်ၵဝ်ၶႃႈပႆႇႁၼ်တႄႉ မိူၼ်ၸိူင်ႉၼင်ႇလၢတ်ႈမႃးၼၼ်ႉၶႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။